မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢင်းၵိတ်ႉပိုၼ်ၽၢဝ်ႇ ၵိုတ်းလွင်ႈဢွၵ်ႇဝီႇသႃႇပၼ်ၵူၼ်းသီႇၸိုင်ႈမိူင်း။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းဢင်းၵိတ်ႉ ပိုၼ်ၽၢဝ်ႇၵိုတ်းလွင်ႈဢွၵ်ႇဝီႇသႃႇလုၵ်ႈႁဵၼ်းပၼ် ၵူၼ်းဝၢၼ်ႈၵူၼ်းမိူင်းသီႇၸိုင်ႈမိူင်း မိူၼ်ၸိူင်ႉၼင်ႇ ၵူၼ်းမိူင်းဢႃႇၾၵႃႇၼိသထၢၼ်ႇ၊ ၵူၼ်းမိူင်းၶႄႇမရုၼ်ႇ၊ ၵူၼ်းမိူင်းႁူမ်ႈတုမ် လႄႈ ၵူၼ်းမိူင်းသူႇတၢၼ်ႇ။ လိူဝ်သေၼၼ်ႉၵေႃႈ ၵိုတ်းလွင်ႈဢွၵ်ႇဝီႇသႃႇႁဵတ်းၵၢၼ်ပၼ် တွၼ်ႈတႃႇၵူၼ်းမိူင်းၸၢဝ်းဢႃႇၾၵၢၼ်ႇ ဝႃႈၼႆၶႃႈဢေႃႈ။ ၶေႃႈပိုၼ်ၽၢဝ်ႇၼႆႉၵေႃႈ တႄႇၸႂ်ႉတိုဝ်းၵႂႃႇၵမ်းလဵဝ်ၼႆၶႃႈ။ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၼႂ်းမိူင်း လႆႈဢွၵ်ႇမႃးလၢတ်ႈဝႃႈ လွင်ႈတၢင်ႇယိုၼ်ႈယွၼ်းပဵၼ်ၵူၼ်းပၢႆႈၽေး တီႈလုၵ်ႈႁဵၼ်းဢၼ်လုၵ်ႉမႃးတီႈသီႇၸိုင်ႈမိူင်းၼႆႉ မၼ်းတိူဝ်းၼမ်ၶိုၼ်ႈမႃးႁႅင်းၶႃႈ။ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင်ၼႆ ပုင်ႈၶိုၼ်ႈသုင်ထိုင် 470% ဝူင်ႈၵၢင်ပီ 2021 တေႃႇထိုင် 2025 လႄႈ တင်ႈတႄႇပီ 2021 ၼၼ်ႉမႃးၶႃႈ မီးၵူၼ်းယွၼ်းပဵၼ်ၵူၼ်းပၢႆႈၽေးၼႆႉ 135,000 ၵေႃႉ။ ၸိူဝ်းၶဝ်တႄႉၵေႃႈ ၶဝ်ႈမိူင်းဢင်းၵိတ်ႉ လူၺ်ႈတၢင်းဝီႇသႃႇ မိူၼ်ၸိူင်ႉဝႃႈ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ မိူင်းဢင်းၵိတ်ႉၼႆႉ ယင်းတိုၵ်ႉပဵၼ်တီႈပၢႆႈၽေး တွၼ်ႈတႃႇၵူၼ်းဢၼ်ပၢႆႈၽေးပၢင်တိုၵ်းႁႃႉ၊ ၵူၼ်းၸိူဝ်းဢၼ်ထုၵ်ႇၺႃးၶီႇၼဵၵ်းတဵၵ်းတဵင်ႁႃႉ။ ၵူၺ်းၵႃႈဝႃႈ ရပူပ်ႉပိူင်ဝီႇသႃႇတႄႉၵေႃႈ ဢမ်ႇၵိုင်ႇလီဢဝ်မႃးၸႂ်ႉပဵၼ်သဵၼ်ႈတၢင်းၼႆႉ ၶဝ်ႈမႃးမိူင်းဢင်းၵိတ်ႉႁေၵေႃႈ သမ်ႉတၢင်ႇယိုၼ်ႈပဵၼ်ၵူၼ်းပၢႆႈၽေး ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လွင်ႈတူင်ႉၼိုင်ပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်သုၼ်ႇၼိုင်ႈၶွင် လွင်ႈၶဵင်ႈၶႅင်ပိူင်ပေႃႇလသီႇၵူၼ်းပၢႆႈၽေး ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၵေႃႈ တေႁၼ်လႆႈဝႃႈ ၵူၼ်းဝၢၼ်ႈၵူၼ်းမိူင်း ၵမ်ႈၽွင်ႈၵမ်ႈၸိူဝ်းၼႆႉ ပိူၼ်ႈၵေႃႈ ဢွၼ်ၵၼ်ဢွၵ်ႇမႃးၼႄၾၢင်ႁၢင်ႈဝႃႈ ဢမ်ႇလူဝ်ႇ ဢမ်ႇဢဝ် ဢမ်ႇၶႂ်ႈလႆႈၵူၼ်းပၢႆႈၽေး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ သၢႆငၢႆငဝ်းလၢႆးၼႆႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇတႄႉ ဢမ်ႇႁူႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈၽဵတ်ႉၼတ်ႉတီႇၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈၼႃႇ။ ၼႂ်းတွၼ်ႈၼႆႉ တေၶႂ်ႈယွၼ်းမႃးပၢႆးၼႄပၼ်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ၶႂ်ႈယွၼ်းမႃးဢုပ်ႇဢူဝ်းၼႄဢိတ်းၼိုင်ႈ လွင်ႈတၢင်းမၼ်းသမ်ႉပဵၼ်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ မိူဝ်ႈလဵဝ်ၼႆႉၶႃႈၼႃႇ ဢမ်ႇဝႃႈ တီႈမိူင်းဢမေႇရိၵႃႇၼႆႉ ပိူၼ်ႈၵေႃႈပိၵ်ႉၶႃႈၼႃႇ။ မိူင်းဢမေႇရိၵႃႇၼႆႉ ဢမ်ႇဢွၵ်ႇပၼ်ဝီႇသႃႇလုၵ်ႈႁဵၼ်းၼႆႉ ၸဵမ်မိူဝ်ႈပီၵၢႆတီႈပူၼ်ႉမႃးၼေႃႈ။ မိူဝ်ႈလဵဝ်ၵေႃႈ ဢင်းၵိတ်ႉၵေႃႈ သမ်ႉမႃးပိုၼ်ၽၢဝ်ႇၸိူင်ႉၼႆထႅင်ႈႁေၼႆၵေႃႈ တေလႆႈဝႃႈပဵၼ်သၢႆငၢႆငဝ်းလၢႆး တီႈဢမ်ႇပေႃးလီၵႃႈႁိုဝ်ၶႃႈၼေႃႈ တွၼ်ႈတႃႇၵူၼ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ႁဵတ်းၼႆၶႃႈၼႆႉ လုၵ်ႈႁဵၼ်းၶႃႈၼႃႇ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈဝႃႈတေၵႂႃႇႁဵၼ်းမိူင်းဢင်းၵိတ်ႉ ပိူၼ်ႈၵေႃႈၵႂႃႇတၢင်ႇယိုၼ်ႈယွၼ်းဝီႇသႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈလႆႈဝီႇသႃႇယဝ်ႉၼႆၵေႃႈ ၵႂႃႇတီႈမိူင်းဢင်းၵိတ်ႉ ပေႃးဝႃႈၵႂႃႇႁဵၼ်းယဝ်ႉ ယႃႇယဝ်ႉၼႆၵေႃႈ ဢမ်ႇပေႃးၶိုၼ်းမိူင်းယဝ်ႉၶႃႈ ယူႇၵႂႃႇတီႈမိူင်းဢင်းၵိတ်ႉသေ ႁဵတ်းၼႆၼႃႇၼႃႇ။ မိူၼ်ၸိူင်ႉမိူင်းဢမေႇရိၵႃႇႁႃႉ မိူင်းဢင်းၵိတ်ႉႁႃႉ သင်ႁႃႉၼႆ ႁၢမ်ႈ မၼ်းႁၢမ်ႈမီးသုၼ်ႇတၢင်ႇယိုၼ်ႈပဵၼ်ၵူၼ်းပၢႆႈၽေး ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ ဢမ်ႇၸၢင်ႈပွၵ်ႈမိူင်းဢဝ်သင်ဢဝ် ႁဵတ်းၼႆၼႃႇၼႃႇ။ ၶဝ်ၵေႃႈသမ်ႉယိုၼ်ႈပဵၼ်ၵူၼ်းပၢႆႈၽေး ႁဵတ်းၼႆ။ မၢင်ၵေႃႉမၢင်ၵူၼ်းၼႆႉၶႃႈၼႃႇ ဢဝ်ငိုၼ်းၵမ်ႉၸွႆႈတီႈ ၽူႈယႂ်ႇၵူၼ်းလူင်ၶဝ်ႁႃႉ ဢမ်ႇၼၼ်ၵေႃႈ ၽူႈမီးၼမ်ႉၸႂ် မိူဝ်ႈတႄႇမၼ်းတႄႉၵေႃႈဝႃႈ တေၵႂႃႇၶိုၼ်ႈႁဵၼ်း ပေႃးဝႃႈလႆႈတၢင်းႁူႉတၢင်းႁၼ်ယဝ်ႉၵေႃႈ တေဝၢႆႇပွၵ်ႈၶိုၼ်းမႃး ပူၵ်းပွင်ဢိူင်ႇဝၢၼ်ႈပိုၼ်ႉတီႈ ၽူႈယႂ်ႇၵူၼ်းလူင်ၶဝ် ၽူႈမီးၼမ်ႉၸႂ်ၶဝ်ၼႆႉၵေႃႈ ၵမ်ႉထႅမ်ပၼ်ႁႅင်း ႁဵတ်းၼႆၼၼ်ႉၼႃႇၼေႃႈ ဝႃႈ ၼင်ႇႁိုဝ်တေမီးၼေႃႇတႅၼ်းၶိူဝ်း ဝၢႆႇပွၵ်ႈၶိုၼ်းမႃး ပူၵ်းပွင်ဝၢၼ်ႈမိူင်းႁဝ်း သင်သင် ႁဵတ်းၼႆႁေၵေႃႈ ပိူၼ်ႈၵေႃႈၵမ်ႉထႅမ်ပၼ်ၵႂႃႇ ႁဵတ်းၼႆၵေႃႈမီး။ ပေႃးဝႃႈၵႂႃႇယဝ်ႉၼႆၵေႃႈ သမ်ႉဢမ်ႇပွၵ်ႈၶိုၼ်းမႃး ႁဵတ်းၼႆၼၼ်ႉၼႃႇၼႃႇ။ ႁေၵေႃႈ မၢင်ၸိူဝ်းၼႆႉၶႃႈၼႃႇ ဢဝ်ငိုၼ်းတိုၼ်းတီႈၶူင်းၵၢၼ် မၼ်းတေမီးၸုမ်း ဢေႃႇၵႃႇၼၢႆႇသေႇသျိၼ်းၼႆႉ မၼ်းတေမီးပဵၼ်ၸုမ်းပဵၼ်ၸုမ်း ႁဵတ်းၼႆၶႃႈၼႆႉၼေႃႈ။ ဢၼ်ပိူၼ်ႈပၼ်ၾၢႆႇၽၢၼ်ႇတႃႇငိုၼ်းတွင်း တႃႇၵႂႃႇၶိုၼ်ႈႁဵၼ်း ၼွၵ်ႈဝၢၼ်ႈၼွၵ်ႈမိူင်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ မိူဝ်ႈဝႃႈတေၵႂႃႇႁဵၼ်းၼၼ်ႉ မိူဝ်ႈဝႃႈတေလႆႈငိုၼ်းတိုၼ်းၼၼ်ႉၼႆႉ ပိူၼ်ႈၵေႃႈမီးလိၵ်ႈၵိၼ်ၵႅၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဝႃႈ ဢူဝ်ႇၶေႇ ပေႃးဝႃႈသူၵႂႃႇႁဵၼ်းတီႈၼွၵ်ႈဝၢၼ်ႈၼွၵ်ႈမိူင်းယဝ်ႉ သူႁဵၼ်းယဝ်ႉ သူတေလႆႈပွၵ်ႈမႃး ပွၵ်ႈမႃးယဝ်ႉၵေႃႈ မႃးပူၵ်းပွင်ဢိူင်ႇဝၢၼ်ႈပိုၼ်ႉတီႈ တႃႇၶဝ်ႈတၢင်းၵႃႈၼၼ်ႉၵႃႈၼႆႉၼႃႇၼႆႉ ၵေႃႈတူၵ်းလူင်းၵၼ်လီလီၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ပေႃးဝႃႈၵႂႃႇယဝ်ႉၼႆၵေႃႈ သမ်ႉဢမ်ႇပွၵ်ႈမႃးယဝ်ႉ ႁဵတ်းၼႆ။ ဢၼ်ႁဵတ်းၸိူင်ႉၼႆၼႆႉ ဢမ်ႇၸႂ်ႈလႆႈဝႃႈ ဢိတ်းဢွတ်းၵူၺ်းၼၼ်ႉၶႃႈၼႃႇၼေႃႈ၊ ႁၢမ်ႈႁဵတ်းၼမ်ႁႅင်းၼႃႇဢႃႇလႃႇၼႆလႄႈ မိူဝ်ႈလဵဝ်ၼႆႉ မိူၼ်ၸိူင်ႉၽူႈယႂ်ႇၵူၼ်းလူင်ၶဝ် မၢင်ၵေႃႉမၢင်ၵူၼ်း ပိူၼ်ႈၵေႃႈတေဝႃႈ ဢူဝ်ႈ ပေႃးဝႃႈၵမ်ႉထႅမ်ပၼ်လုၵ်ႈဢွၼ်ႇၸိူဝ်းၼႆႉ ၶဝ်ၵႂႃႇ ၶဝ်ဢမ်ႇပွၵ်ႈမႃးၶိုၼ်းႁႂ်ႈၼႆၼေႃႈ။ မိူၼ်ၸိူင်ႉၼင်ႇ ႁွင်ႈၵၢၼ်ၸုမ်းဢၼ်ပိူၼ်ႈၵမ်ႉထႅမ်ပၢႆးပိင်ႇၺႃႇ ၸိူင်ႉၼႆၵေႃႈ မၢင်ဢၼ်မၢင်ဢၼ်ၼႆႉ ပိူၼ်ႈၵေႃႈဢမ်ႇပၼ်ယဝ်ႉ ႁဵတ်းၼႆၼႃႇၼေႃႈ။ ယွၼ်ႉၵေႃႈ ပေႃးဝႃႈ ပၼ်ၵေႃႈ ၶဝ်ဢမ်ႇပွၵ်ႈမႃးၶိုၼ်း ဝႃႈသင်ဝႃႈ ႁဵတ်းၼႆ။ မၢင်ၸိူဝ်းၼႆႉ ပိူၼ်ႈၵေႃႈဝႃႈ ဢူဝ်ႈ ၶဝ်ၸိူဝ်းၼႆႉ ႁဵတ်းၵႂႃႇၼႆႉ မၼ်းမိူၼ်တင်းဝႃႈ ပိၵ်ႉတိုဝ်ႉတၢင်း ၵူၼ်းၼုမ်ႇသႅၼ်းႁုၼ်ႈလင်။ မိူဝ်ႈလဵဝ်ၼႆႉ ၵူၼ်းၼုမ်ႇသႅၼ်းႁုၼ်ႈလင် ဢၼ်ပိူၼ်ႈၶႂ်ႈၵႂႃႇႁဵၼ်းတႄႉတႄႉႁေၵေႃႈ ၶႂ်ႈမႃးပူၵ်းပွင်ဢိူင်ႇဝၢၼ်ႈပိုၼ်ႉတီႈၼႆႉ တိုဝ်ႉတၢင်းမၼ်းၵေႃႈ လူတ်းယွမ်းၵႂႃႇၼၼ်ႉၶႃႈၼႃႇ။ ယွၼ်ႉၵေႃႈပိူဝ်ႈ ပိူၼ်ႈၵူဝ်ဝႃႈ ၵမ်းတေမိူၼ်ၶဝ်ၸိူဝ်းၼၼ်ႉၵႂႃႇ ၵေႃႈဢမ်ႇပွၵ်ႈၶိုၼ်းမႃး ႁဵတ်းၼႆၼၼ်ႉၼႃႇၼေႃႈ။ သၢႆငၢႆငဝ်းလၢႆးမၼ်းၼႆႉ ပဵၼ်ၸိူင်ႉၼႆၶႃႈၼႄႇ။ ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၵေႃႉမၢင်ၵူၼ်း ယင်းတေႁၼ်မႅၼ်ႈယူႇ ဢမ်ႇႁူႉ ၶႃႈၼႃႇ။ မၢင်ၵေႃႉၼႆႉ ဢူဝ်ႈ ၵႂႃႇႁဵၼ်း တေပွင်ႇမႃး ၵႆႉၵႂႃႇႁၢႆၸဵပ်းႁၢႆသွႆ ပွင်ႇမႃး ဢၼ်ၼႆႉတႄႉ ႁဝ်းၵေႃႈဢမ်ႇလႆႈဝႃႈၽႂ်ၶႃႈၼေႃႈ။ တွၼ်ႈတႃႇၵူၼ်းတီႈဢၼ်ပိူၼ်ႈၵႂႃႇႁဵဝ်ႈၵေႃႈ ဢမ်ႇပွင်ႇမႃးၼႆတႄႉ ပိူၼ်ႈၵေႃႈတေမီးလွင်ႈမီးတၢင်းၶွင်ပိူၼ်ႈယူႇၶႃႈယဝ်ႉၼေႃႈ။ ၼႆႉတႄႉ ႁဝ်းၵေႃႈဢမ်ႇႁူႉၸွမ်းပိူၼ်ႈၼၼ်ႉၶႃႈၼႃႇ။ ၵူၺ်းၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ မၼ်းၸႂ်ႈဝႃႈမီးဢိတ်းဢိတ်းၵူၺ်း မၼ်းၼမ်ႁႅင်းၼႃႇဢႃႇလႃႇလႄႈ မိူဝ်ႈလဵဝ် ဢင်းၵိတ်ႉၵေႃႈ ပိၵ်ႉ ၵိုတ်းလွင်ႈဢွၵ်ႇပၼ်ဝီႇသႃႇလုၵ်ႈႁဵၼ်းထႅင်ႈယဝ်ႉလႄႈၶႃႈၼႃႇ။ တွၼ်ႈတႃႇလုၵ်ႈႁဵၼ်း လုၵ်ႈႁဵၼ်းတီႈဢၼ်ပိူၼ်ႈတင်ႈၸႂ်တင်ႈၶေႃးတေၵႂႃႇႁဵၼ်းၵေႃႈ တိုဝ်ႉတၢင်းၼႆႉၵေႃႈ လုတ်ႈထႅင်ႈယဝ်ႉၼၼ်ႉၶႃႈၼႃႇ။ ဢေႃႈၶႃႈ သၢႆငၢႆငဝ်းလၢႆးမၼ်းၼႆႉ ပဵၼ်ၸိူင်ႉၼႆၼေႃႈ ပီႈၼွင်ႉၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းလွင်ႈတူင်ႉၼိုင်ပၢႆးပိင်ႇၺႃႇၼႆၶႃႈဢေႃႈ။ ၾၢႆႇပၢႆးယူႇလီ RCSS လူင်းတူၺ်းထိုင်ပၢႆးယူႇလီၵူၼ်းမိူင်း မိူဝ်ႈဝၼ်းထီႉ 26 ထိုင် 28 လိူၼ်ထူၼ်ႈ 2 ပီ 2026 လိူၼ်သီႇမၢႆ 11 ၶမ်ႈ တေႃႇထိုင် 13 ၶမ်ႈ ပီတႆး 2120 ၼီႈ ယူႇတီႈၽူႈမီးပုၼ်ႈၽွၼ်း ၾၢႆႇပၢႆးယူႇလီ RCSS လႆႈၵႂႃႇသူႇၸႂ်တူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းမိူင်းပၼ်ႇ မိူၼ်ၸိူင်ႉၼင်ႇ ဝၢၼ်ႈၼွင်လူမ်ႇ ဝၢၼ်ႈမႆႉပူၵ်ႇ လႄႈ ဝၢၼ်ႈၼွင်ၶဵဝ် ၸိူဝ်းၼႆႉ။ တေႃႈၼင်ႇၼၼ်ၶႃႈ ၼႂ်းဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၼၼ်ႉၵေႃႈ ၽူႈမီးပုၼ်ႈၽွၼ်း ၾၢႆႇပၢႆးယူႇလီ RCSS လႆႈၵႂႃႇၵူတ်ႇၸႅတ်ႈ ယူတ်းယႃတၢင်းပဵၼ် ပေႃႈမႄႈပီႈၼွင်ႉၵူၼ်းမိူင်း တီႈပၢင်တဝီႉ သၼ်လွႆၵုင်းမၢဝ်း ဢိူင်ႇလွႆလူင် ၸႄႈဝဵင်းလၢင်းၶိူဝ်း မိူၼ်ၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈ ၾၢႆႇပၢႆးယူႇလီ RCSS ၵႂႃႇသူႇၸႂ် တူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ပွၵ်ႈၵမ်းၼႆႉၶႃႈ လႆႈၸႅၵ်ႇပၼ်မၢၼ်ႇတႃ ယူတ်းယႃပၼ်ၵူၼ်းပဵၼ် လႄႈ ၸႅၵ်ႇယႃ လႆႈဢႅၵ်ႉသရေးပၼ်ၵူၼ်းပဵၼ် ဢိၵ်ႇတင်းထွၼ်ၶဵဝ်ႈၸဵမ်ၵႂႃႇ ၸိူဝ်းၼႆႉ တေမီးယူႇတႃႇသီႇဝၢၼ်ႈလႄႈ လႆႈယူတ်းယႃပၼ်ၵူၼ်းပဵၼ် ႁူမ်ႈတင်းသဵင်ႈတင်းမူတ်းၼႆႉ 302 ၵေႃႉၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယူႇတီႈၽူႈမီးပုၼ်ႈၽွၼ်း ၾၢႆႇပၢႆးယူႇလီ RCSS ယင်းလႆႈသပ်းလႅင်းပၼ်တၢင်းႁူႉ ၵဵဝ်ႇလူၺ်ႈလွင်ႈတၢင်းပဵၼ်လိူတ်ႈသုင် ႁူင်းၶဝ်ႈၸဵပ်း ၶဵဝ်ႈမႅင်းသေယဝ်ႉၵူၺ်း ဢမ်ႇၵႃး သပ်းလႅင်းၼႄပႃး လွင်ႈဝၼ်းၼၢင်းယိင်းလုမ်ႈၾႃႉ လႄႈ ၸိူဝ်းၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။